လႆႈမႅၼ်ႈမူတ်းဢႃႈ။ မႅၼ်ႈမူတ်း။ တၵႃႇၼႂ်းဝၢၼ်ႈမႃး ဢဝ်ၵႃႇယၵုသူဝ်ႇၼႆႉ မိူဝ်ႈၼႆႉ ၶႃႈမႃးၵေႃႉလဵဝ်ၶႃႈၼေႃႈ။ ၶႃႈဢမ်ႇမီးၽႂ်မႃး မုၼ်ၸၢင်းႁဝ်း ၸဝ်ႈဢမ်ႇတၼ်းႁႂ်ႈယဝ်ႉ လႆႈႁွင်ႉၽႂ်မႃး မႃးၵေႃႉလဵဝ်။ ႁူၵ်းၼႃႇၼႃႇ ဢဝ်ၸၢၵ်ႈတီဢိင်ၼႃႇ။ ၵမ်းတၵႃႇၶႅဝ်ႈၼၼ်ႉ မႃးႁပ်ႉ ႁပ်ႉၶွင်ၵၢၼ်ၼႆႉ တူဝ်ၶႃႈၵေႃႈ ၶႂ်ႈၶိုၼ်ႈယၢပ်ႇ ဝႃႈမီးၶဝ်ႈလႄႈ တုၵ်ႉၶႃႈ။ ဢူဝ်ႇၶေႇ ၵူၼ်းပွင်ႇၼႃႇ ၵေႃႈဢမ်ႇၶႅၼ်းၶိုၼ်းၼႃႇမႃး။ ပဵၼ်ယၢင်ႇ ၶႃႈ ပူဝ်ႇလီၶႃႈ။ ၼၼ်ႉၼႄႇ။ ဢေႃႈ ၵေႃႈၼင်ႈၼိူဝ်ၶႃပၢၼ်း။ ဢေႃႈ ၼင်ႈၼိူဝ်မႃးၶႃႈ။ တေႃႇၸပ်းတိၼ်ၼႃႇ။ ဢေႃႈ တိုၵ်ႉႁႅင်ႈၼႃႇ။ တုမ်ႇၶဝ်ႈ တုမ်ႇၶဝ်ႈ တုမ်ႇၶဝ်ႈၼႃႇ။ ၵေႃႈလႆႈဝႃႈ တိုၵ်ႉႁႅင်ႈလႆႈၼႃႇ ပေႃးမၼ်းသုင်ၼႃႇ ၵၢင်ၶမ်ႈၼမ်ၼမ်။ ဢေႃႈၶႃႈ။ ဢၼ်ၼႆႉမၼ်းထွင်ႇၾႆးၵေႃႈလႆႈၼႃႇ။ ဢေႃႈ တၢင်းၶၢင်ႈၵေႃႈလႆႈဝႃႈၼႆၼႃႇ။ ဢေႃႈ ယဝ်ႉၵေႃႈ လၢႆလၢႆမဵဝ်း။ ယဝ်ႉၵေႃႈ ဢၼ်ၼႆႉၵေႃႈ သၢင်ႈလႅတ်ႇဝႆႉၼႃႇ။ ဢေႃႈ ၼႆႉၵေႃႈ ပုၼ်ႈၼႃႇ ၼႆႉၶႃႈၼႆႉၼႃႇ ယူႇလပ်းသိင်ႇၵေႃႈ ပေႃးလီ။ ဢေႃႈ ၼႆႉၵေႃႈ ပိၵ်ႉပႃးလႆႈ ၼႆႉၵေႃႈ မီးတီႈပိၵ်ႉ မီးသဝိတ်ႉပိၵ်ႉ။ ဢၼ်ၼႆႉပဵၼ် ယႃႈလၢင်ႉဝၢၼ်ႇၼႃႇ ၸဝ်ႈပူႇၼႃႇ ဢမ်ႇၸႂ်ႈယႃႈသႃႉႁူဝ်ၶႃႈၵူၺ်းၼႃႇ။ ဢေႃႈ ၵမ်းၸဝ်ႈပူႇ တူၺ်းၼႆႉၵွၼ်ႇ ၶုမ်တွင်း သႂ်ႇဝႆႉၵမ်းႁႂ်ႈၸဝ်ႈပူႇ။ ဢၼ်ၼႆႉ ယႃႈသႃႉႁူဝ် မၼ်းမိူၼ်ၵၼ်ၼႃႇ ၼႂ်းၼမ်ႉမႁၼ်မႃးၼႆႉ ၸဝ်ႈပူႇၼႃႇ။ ဢေႃႈ ဢဝ်ၼႂ်းၼမ်ႉမႁၼ် ဢၼ်ၼႆႉ ယႃႈယႃ သပ်ႉပထယႃ ၸဝ်ႈပူႇ ၸဝ်ႈပူႇ မေႃလိၵ်ႈထႆးၼႆႉ မေႃဢိတ်းၼႆႉ။ မေႃ ဢၼ်ၼႆႉ ထိပ်ႉၾီႇဢႃႈၼႃႇ။ ဢေႃႈ ဢၼ်ၼႆႉ ပႃႇရႃႇသီႇတမေႃး ပေႃးဢမ်ႇယူႇလီမႃး။ ဢၼ်ၼႆႉ တွင်ႉယႃႈထၢတ်ႈၼမ်ႉလႅင်ၼႆႉ ၶွင်ထႆးၼႃႇ။ ယႃႈထၢတ်ႈၼမ်ႉလႅင်။ ဢေႃႈ ဢၼ်ၼႆႉတႄႉ ယႃႈတႆးႁဝ်း။ ဢေႃႈ မီးတဵၼ်းဢၼ်ဝႃႈၼႃႇ ၸဝ်ႈပူႇၼႃႇ။ ဢေႃႈ ၼႆႉ ဢၼ်ၼႆႉ ၶဝ်ႈသူၺ်မႃးမႃႉၼႃႇ ၸဝ်ႈပူႇၼႃႇ။ ဢေႃႈ ဢၼ်ၼႆႉ ၸေႈၶႃႈၼႃႇ။ ဢေႃႈ ထိပ်ႉသျူႉၸေႈၼႃႇ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉ ၼႆႉလႆႈဝႆႉသႂ်ႇၵိၼ်ၼမ်ႉမႆႈ ဢၼ်ၼႆႉ ၼမ်ႉတဝ်ႇႁူႉၽူင်ၶဝ်ၼႆႉၼႃႇ။ ဢေႃႈ ဢၼ်ၼႆႉ သႂ်ႇသုင်လႆၼႃႇ ၵၢင်ၼႂ်မႃး ပေႃးဢမ်ႇၶႂ်ႈသုင်ၶဝ်ႈဢႃႈ။ ၼႆႉတႄႉ မီးတႄႉ ၼမ်ႉၼူမ်း။ ဢေႃႈၶႃႈ ၼႆႉ ထူဝ်ႇၼဝ်ႈဝႃႈ ပႃၵပ်းဝႃႈ ၼမ်ႉမၼ်းဝႃႈ ၽူင်သၵ်းၶူဝ်း ၼႆႉပွင်ႇ ၼႆႉၵေႃႈ ၶဝ်ႈမုၼ်းၵေႃႈမီး။ ဢေႃႈၶႃႈ ၼႆႉ မူတ်းၼူမ်းၵေႃႈမီးၼႃႇ ၸဝ်ႈပူႇၼႃႇ။ ၼႆႉ ပႃၵပ်း ၼႆႉၵေႃႈမီး ၼႆႉ ဢဝ် ၽူၼ် ဢေႃႈ ၵႃႈၶႂ်ႈသုင်ဢႃႈ ဢဝ်ဝႆႉလီ ပေႃးၶိင်ႇၽူၼ်ၼႆႉ တေဢမ်ႇပေႃးၼဝ်ႈၶႃႈ။ ဢမ်ႇပေႃးၼဝ်ႈဢႃႈ။ ၼႆႉ ၵေႃႈမီး ဢႃႇလူး။ ဢေႃႈ ၼႆႉၶႅမ်ႉ။ ၼႆႉၶႅမ်ႉၼႃႇ ၼႆႉ ဢၼ်မီးထႅင်ႈဢၼ်ၶႅမ်ႉၼႃႇ ၼႆႉ ယႃႈႁႅင်ႈၼႆႉ။ ဢူဝ်ႈ ၼႆႉ ယႃႈႁႅင်ႈၼႃႇ ၸဝ်ႈပူႇ။ ၼႆႉ တူဝ်မႃးၸၢင်ႈၶႅမ်ႉ။ ၼႆႉ ၶဝ်ႈသွႆး။ ဢေႃႈ ၶဝ်ႈသၢၼ်ၸႃႉလီ ငမ်းလဵဝ် လႆႈၵိၼ်ၼႆႉ ၸဝ်ႈပူႇၼႃႇ။ ဢေႃႈ ၼႆႉ ဢဝ်ဢႃႈ ဢဝ် ၶိုၵ်ႉၼႃႇ ၼႆႉ ႁွမ်လႃႈ။ ဢေႃႈ မႄႈၼႆႉ မိူင်းထႆး ပိူၼ်ႈႁွင်ႉ ၶဝ်ႈႁွမ်မႃႇလိၵႃႇၼႃႇ ၸဝ်ႈပူႇၼႆႉ။ ဢေႃႈ ထူင်ၼႆႉ ၶႃႈသိုဝ်ႉမႃး 45,000 ၼႃႇ ထူင်ယႂ်ႇၼႃႇ။ ဢေႃႈ ဢၼ်ၼႆႉ ၵႃႈၽႄမႃး ဢေႃႈၶႃႈ ၼႆႉၼႃႇ ယွင်ႈယူႇၵေႃႈ သႃႇထုၼႃႇ ၸဝ်ႈပူႇၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢဝ် သုၶီ တီႇၶႃႇယုၵေႃး ၽဝ ဢၽိဝႃႇတၼ သီႇလိသ်သ ၼိတ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင် ၽလင် ၼိပ်ႉပႃႇၼ ပိတ်ႉသယေႃး ႁေႃးတု တေႇ။ သႃႇထု သႃႇထု သႃႇထုၶႃႈ ၸဝ်ႈပူႇၶႃႈ။ ယွၼ်းသူးႁႂ်ႈၸဝ်ႈတႃႇၼ ဢၼ်လူႇမႃးၼႆႉၵေႃႈ ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ ၸဝ်ႈပူႇၼေႃႈ။ မီးသုၼ်ႇမီးလၢပ်ႈၼႃႈၵၢၼ်ၶိုၼ်ႈယႂ်ႇၵႂႃႇလႄႈၵေႃႈ လွတ်ႈၽေးၶဵၼ်ၵူႈၵေႃႉၶႃႈၼႆ။ မၼ်းတၵႃႇႁဝ်းလူႇၶဝ်ႈမႃးၼၼ်ႉၼႃႇ ႁဝ်းလူႇငိုၼ်းတွင်းမႃးၽွင်ႈႁေ ၶႃႈၵေႃႈသိုဝ်ႉမႃးလူႇၸဝ်ႈပူႇၼၼ်ႉၼႃႇ။ ၼေႃႈၶႃႈ ၶႃႈၵေႃႈမႃးသိုပ်ႇပဵၼ်ၶူဝ်ၵႆႇမႃးလူႇပၼ်။ ဢေႃႈၶႃႈ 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 ၼၼ်ႉၶႂ်ႈပူၼ်ႉမိူဝ်းၼႃႇ ၸဝ်ႈပူႇၼႃႇ။ ဢေႃႈ ၼႆႉတၵႃႇၵေႃႈ ပဵၼ်တၵႃႇ တၵႃႇၸိုဝ်ႈႁိုဝ်ၵေႃႈ ၸၢႆးလိူၼ်ၶႃႈ။ ဢေႃႈ ပဵၼ်တၵႃႇ ၵႆႉမႃးလုမ်းလႃးၸဝ်ႈပူႇၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈပဵၼ် ဢေႃႈ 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 ၶိုၼ်ႈဢိၼ်ႇ ၼႃႇႁႃႉ ၼႆႉၵေႃႈပဵၼ် ၸဝ်ႈပူႇတေႁဵတ်းသုမ်းၵူၺ်းၼႆဝႃႈ ႁဝ်းၵေႃႈလႆႈသိုဝ်ႉမႃးလူႇမၼ်းၸဝ်ႈၶႃႈၼေႃႈ။ မီးၽိၽႆးဢၼ်ၼႆႉ ၸဝ်ႈပူႇလႆႈသတိယူႇၼႃႇ ပဵၼ်မႆႉဢၼ်ၼႆႉ ဢၼ်ၼႆႉၼႆႉ မၼ်းပဵၼ်ႁၢင်ႈၵၼ်ၼေႃႈ။ ဢေႃႈ ဢၼ်ႁွင်ႉပဵၼ်မႆႉ ၵူဝ်မီးပၼ်ႁႃၼႆၵႃႈ မၼ်းပဵၼ်ႁၢင်ႈ။ ဢေႃႈၶႃႈ ဢေႃႈၶႃႈ ၼႆၶႃႈ ပူၼ်ႉမိူဝ်းၼႃႇ ၸဝ်ႈပူႇၼႃႇ။ ဢေႃႈၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးလုၵ်ႈတၢၼ်းၸဝ်ႈပူႇ ပဵၼ်ဢၼ်ယဝ်ႉတူဝ်ႈၶႃႈၼေႃႈ။ ဢၼ်ယဝ်ႉတူဝ်ႈလီငၢမ်းမႃးၼႆႉ တၵႃႇၵေႃႈမႃးဢဝ်ၵႃႇယၸွမ်း ၵႃႇယၵုသူဝ်ႇၸွမ်းႁဝ်းၶႃႈၼႆႉ ၵႃႈၼႂ်းဝၢၼ်ႈၼႆႉၵေႃႈဝႃႈ မီးမွၵ်ႈသၢမ်လင် ဢၼ်ၶႃႈယၢမ်ႈလၢတ်ႈဝႆႉၼႃႇ ဝႃႈမီးသၢမ်လင်ႁိူၼ်းၼၼ်ႉၼႃႇ တၵႃႇၵေႃႈ ပေႃးမီးၼမ်။ ဢေႃႈၶႃႈ ၶႃႈတေလူႇယဝ်ႉ ၶႃႈတေပူၼ်ႉမိူဝ်းၵမ်းၼႆႉ။ ဢူဝ်ႈ ႁူဝ်ယုင်ႈ ႁူဝ်ယုင်ႈ ပႃးၶၢႆယူႇ။ ဝႃႈၵေႃႈၼေႃႈ ထၢႆႇဢၼ်ၼၼ်ႉၼႃႇ ထၢႆႇဢၼ်ၼၼ်ႉၼႆႉ ထၢႆႇဢၼ်ၼၼ်ႉၼႆႉဝႃႈ။ ႁူဝ်ယုင်ႈ ႁူဝ်ယုင်ႈ ဢၼ်ၼႆႉၶႃႈ ယႃႈသႃႇႁူဝ် ယႃႈသႃႇႁူဝ်မၢၵ်ႇၶၼ် ယႃႈသႃႇႁူဝ်မၢၵ်ႇၶၼ်ၼႆႉၶႃႈ။ ဢဝ်လၢင်းၶိူဝ်းမႃးၽၢၵ်ႇဝႆႉ ၶဝ်မႃးၶၢႆတဝ်ႈၵႃႈႁိုဝ်။ တဝ်ႈ 1500 ဝၢတ်ႇၶႃႈ ၼၼ်ႉၸႃႉ။ ဢူဝ်ႈ ၵႃႈၵႄႈလႃႈဢီး။ ၵူၺ်းၼႃႇ ၼိုင်ႈတဝ်ႈၼႆႉ သႂ်ႇပဵၼ်မူတ်းလၢႆပေႃးၶႃႈၼႃႇ။ ယွတ်ႈဢေႃးၸႃႇ ယွတ်ႈဢေႃးၸႃႇ မွၵ်ႇသုၼ်ႇ ယွတ်ႈသပႄႇ ယွတ်ႈၼမ်ႉသႃႇ ယွတ်ႈထူဝ်ႇႁႄႉ။ ၼၼ်ႉမၼ်း ဢေႃႈ မၼ်းၶဝ်ႈၸိူင်ႉၼၼ်ၼႃႇၼေႃႈ။ ဢေႃးၸႃႇ ၶႄႇမၼ်းမူတ်းဢႃႈၼေႃႈ။ ဢေႃးၸႃႇၵေႃႈမီး မီးဢေႃးၸႃႇ သုပ်းဢေႃးၸႃႇၵႂၢမ်းၼႆၵႂႃႇ သၽေႃး ၶႂ်ႈဝႃႈၼႆၼေႃႈ ၶဝ်ႁဵတ်းၼႃႇ။ ဢေႃႈ ယႃႈသႃႇႁူဝ်မိူင်းတႆးၼႃႇ။ ဢေႃႈ လၢဝ်သိဝ်လၢဝ်သၢဝ် ပိူၼ်ႈသင်ႇဢၢၼ်ႇပၢၵ်ႇၵေႃႈဝႃႈ ၼၼ်ႉၼႃႇ။ ဢေႃႈ မီးဝၼ်းၵွၼ်ႇၼေႃႈ။ ၶိုၼ်းဢဝ်ၼႃႇ ၶိုၼ်းႁိူၼ်းမႂ်ႇဢဝ်ၼႃႇ။ ဢေႃႈ လဵပ်ႈလွႆးၼေႃႈ။ ၵႄႈလူး ၽၢင်ၼၼ်ႉ ပႆႇၸႂ်ႈဢႃႈ။ ဢေႃႈ ၸႂ်ႈၵႂႃႇႁႃမႃးထႅင်ႈၼေႃႈ။ ဢေႃႈ ၵႂႃႇၽၼ်းၼင်ႇလႂ်ပုၼ်ႉၼႃႇ။ ပုၼ်ႉၼႃႇ ၶိုၼ်ႈဢုၺ်ႇတၢင်းဢွၵ်ႇၼႆႉ။ ဢေႃႈ ၼၼ်ႉၵႃႈ။ ဢေႃႈ တၢင်းၸူဝ်ႈၽူၺ်ပုၼ်ႉ။ ဢေႃႈ ၵႄႈ သႃႇထု။ ဢေႃႈၶႃႈ ၼႆႉႁဝ်းမႃးႁဵတ်းမႅင်ႇထႅင်ႈလင်ယဝ်ႉၵႂႃႇၼေႃႈ၊ ၵေႃႈပႆႇမီးၽၢင်လီ တၵၢင်ႇၶႂ်ႈၵႂႃႇ ႁႃၽၢင်မႃးသႂ်ႇထႅင်ႈၼႆဝႃႇ။ ႁိူၼ်းမႂ်ႇဢႃႈ။ ႁိူၼ်းမႂ်ႇ ၽၢင် တၢင်းမၼ်းယူႇၵႃႈလႂ် ၼၼ်ႉၼႃႇ ၼွၼ်းၼၼ်ႉၼႃႇ။ ၼွၼ်းလႆႈယူႇ။ မီးၽြႃးလီၵႃႈ ဢဝ်ၽြႃးၵႃႈလႂ်မႃး။ မၼ်းတူၺ်းၽြႃး ၽြႃးလီယူႇ။ ယႃႇၼႃႇ။ ၶႃႈ ပႆႇယဝ်ႉလီၼေႃႈ ၼႃႇၶႃႈ။ မၼ်းလႆႈယဝ်ႉၼေႃႈ။ ဢေႃႈၶႃႈ ၼႂ်းဝဵင်းၼႆႉ မီးၼေႃႇၼမ်မႆႈၼေႃႈ ၼႆႉၼေႃႈ။ ၼႆႉ ၸဝ်ႈသုၼ်ႇၼေႃႈ။ ၸဝ်ႈဝႃႈၼႆ တၢင်းၼႆႉၵေႃႈၼုမ်ႇၼႃႇ။ ၵွမ်ႉၵိၼ်လႆႈဢႃႈၼေႃႈၼႃႇ။ ၵိၼ်လႆႈဢႃႈၼႆႉ။ ဢေႃႈၶႃႈ ၼႆႉလင်မႂ်ႇၼေႃႈ ၽၢင်ၶိုၼ်ႈထႅင်ႈၽၢႆႇ ဢၼ်တၢင်းလင်ပုၼ်ႉၼၼ်ႉ ပဵၼ်လင်ၵဝ်ႇဢႃႈၼႃႇ။ ႁႃႉ သၽႃႇဝမၼ်းၶိုၵ်ႉၼႃႇၶႃႈ။ ဢလူဝ်း ႁၢင်ႈလီၼႃႇ။ ၵမ်းၼႆႉ ႁဵတ်းမႅင်ႇႁိူၼ်းမႂ်ႇၵေႃႈ ၸိူင်ႉၼႆ တၵႃႇၽဵဝ်ႈပႅတ်ႈလႄႈၼႃႇ။ ၽဵဝ်ႈပႅတ်ႈလႄႈ။ ယူႇမူတ်းမူတ်းသႂ်သႂ်ဢိတ်းၼႃႇၵေႃႈမႄႈ။ ဢၼ်ၽႃႈႁဝ်းမႃးလူႇဝႃႈ မၼ်းၼၼ်ႉၼႃႇ ဢမ်ႇလႆႈသိူဝ်ႇဝႆႉၼႃႇ။ သိူဝ်ႇ။ ဢေႃႈ ၵေႃႈသိူဝ်ႇၼေႃႈ တေတူမ်ႈၼမ်ႉမႆႉၼၼ်ႉ။ သၽႃႇဝၶိုၼ်ႈ။ ငိုၼ်းၵဝ်ႇငိုၼ်းမႂ်ႇ တႅၵ်ႇမၼ်းတူၺ်း။ ယူႇၼႂ်းဢုမ်ႇမႆႉၸွမ်းဝႆႉ လီလီလီယူႇၼႆႉၼႃႇ။ ၼႆႉၼေႃႈ ၼႆႉႁဵပ်းၼႆႉၼႃႇ။ ႁဵပ်းယၢင်ႇၼၼ်ႉၼႆႉၼေႃႈ။ ႁဵပ်းမၼ်းၼႆႉတႄႉ။ ၼႆႉႁဵပ်းဝိူဝ်ႇၼေႃႈ မၼ်းၵိၼ်လႆႈယဝ်ႉၼေႃႈ။ ဢူဝ်း မိူဝ်ႈၶႃႈမႃး ဝၼ်းႁဵတ်းတၢင်းၼၼ်ႉ ၽူၵ်ႉတေၸႃႉၵၼ်ၼႃႇ တၵႃႇတိုဝ်ႉမႃး ၼၼ်ႉပႃးၼႆႉ။ ဢူဝ်း ၶိုၼ်ႈၼႃႇ ၶႃႈၶိုၼ်ႈလႆႈ ပေႃးၶႃႈၶိုၼ်ႈလႆႈၵေႃႈ ၸဝ်ႈၶိုၼ်ႈလႆႈ။ ၶဝ်ႈဝႆႉၶႃႈ ၶဝ်ႈဝႆႉတႄႉ ၶဝ်ႈဝႆႉ ၶဝ်ႈဝႆႉၶႃႈ။ ႁဵတ်းပႃးမႃးၸဝ်ႈပူဝ်ႇ။ ၼႆႉဢႃႈ ဢႃႈ လူဝ်ႇဝႆႉ။ ၵိၼ် ပိူၼ်ႈဢဝ်ယၢင်ႇမႃးလွင်းဢႃႈ မိူဝ်ႈၼႆႉ ၶဝ်ႈသွႆး။ ဢေႃႈ ၶဝ်ႈသွႆးဢႃႈၼေႃႈ။ ၼႆႉ ၶဝ်ႈမုၼ်း မၼ်းလွၼ်ႉၼႆႉၵေႃႈ ၵဵပ်းပူႇၵဵပ်းၼမ်ႉၼဵင်ႈၼမ်ႉၼၢင်း ၵတ်းၼႃႇ ႁိုဝ် မႃးဢွမ်ႇၽႆးၵၼ်ၼႆလႃႇ။ ဢဝ်ၶႃႈမႃး ၽႆးဢၼ်ၼၼ်ႉ တီႈၽႆးဢႃႈ ပဵၼ်မႆႉဢေႃႈ။ ၼၼ်ႉၼႃႇ ၶႃႈဝႃႈ လဵၵ်းၽိူၵ်ႇမႃးႁွင်ႉလီဢႃႈ ၸဝ်ႈပူႇ။ ၵမ်ႈၽႆးမႆႉ မၼ်းၵေႃႈ ပဵၼ်တီႈလႃႈမႄႈၼႃႇ။ ဢေႃႈ ၼၼ်ႉၼေႃႈ ဢေႃႈ။ ဢေႃႈ ၶႃႈၵေႃႈဝႃႈ ၶႃႈလၵ်ႉမႆႈၸႂ်ၸဝ်ႈပူႇမိူဝ်ႈဝႃး။ ပဵၼ်ၼႃႇႁႃႉ။ ဢေႃႈ တႆးပဵၼ်ပီႇရမိတ်ႉၼေႃႈ။ ဢေႃႈ ပိူၼ်ႈႁဵတ်းဝႆႉ ၸဝ်ႈပူႇႁဵတ်းၵေႃႈတေႃႈ။ ႁႃႉ။ ပိူၼ်ႈႁဵတ်းမိူဝ်ႈၸဝ်ႉၼႆႉ မၼ်းမီးၸဝ်ႈၽြႃး။ ဢေႃႈ ပဵၼ်တီႈတိၼ်ႁွင်ႈၸဝ်ႈၽြႃး။ ဢေႃႈ။ ပေႃးၸဝ်ႈပူႇယွင်ႈလႆႈမႃးႁႃႉ။ ႁႃႉ။ ၵေႃႈယွင်ႈၼႂ်းမုၼ်မႃးၼႃႇ။ ဢေႃႈ။ ၵေႃႈႁဵတ်းၵိၼ်ၼႆႉၼႃႇ။ ၶႅၼ်းၶိုၼ်ႈမႃးဢိတ်းၼိုင်ႈၵေႃႈ မႆႈတႄႉၼေႃႈ ၸဝ်ႈပူႇၼေႃႈ။ ဢေႃႈ ၶႅၼ်းၶိုၼ်ႈမႃး။ ဢေႃႈ။ ၶႅၼ်းၼမ်ၼႃႇဝႃႈ။ ဢေႃႈ ၶႅၼ်းၼမ်ၼႃႇၼေႃႈ။ လဵဝ်ဢမ်ႇပေႃးလႆႈမွင်းတၵႃႇၼႃႇ ဝႃႈမီးႁဵတ်းၽၵ်းၵိၼ်ၵေႃႈ။ ဢဝ်ၵႃႈပေႉၵိၼ်ၵူၺ်ႈႁႂ်ႈၼႆသေ။ ၶဝ်ႈၼႃးၶဝ်ႈသင်ႇ မၼ်းၵေႃႈဢမ်ႇတၼ်းမႃးၼႃႇ ၸဝ်ႈပူႇၼႃႇ။ ဢေႃႈ။ ၽႆးၶႅမ်ႉၼႃႇ ၸဝ်ႈပူႇ။ ၶႅမ်ႉဢႃႈ။ ၶႅမ်ႉၼေႃႈ။ ၶႅမ်ႉဢႃႈ။ ဢဝ်ၽႆးတၢင်ႇလႅတ်ႇဝႆႉၼၼ်ႉၼႃႇ။ ၼၼ်ႉၼႃႇ။ ၵၢင်ၶိုၼ်းမႃးလႅင်းယင်း ၸဝ်ႈပူႇ။ လႅင်း လႅင်းယူႇၼႃႇ။ ဢေႃႈ။ ၶၢမ်ႈပႆလႄႈ ပၼ်ၵႃးမႃး ၸဝ်ႈပူႇၼႃႇ။ 64။ 48 ပီဢႃႈ။ 48 ပီ။ 48။ မႆႉၼႆႉၵေႃႈ လီၵူႈမဵဝ်းၵၼ်ၼႃႇ။ ၸိူဝ်းဢဝ်တပူႇ ၸိူဝ်းလီယူႇမႆႉၼႃႇ။ ဢေႃႈ ၶႃႈပေႃးသေလၢႆယူႇၼႃႇ။ သႃႇထု။ မီးယၢင်ႇၶၢတ်ႇလိူဝ်ၵေႃႈ လၢတ်ႈတၵႃႇ မိူဝ်းလၢတ်ႈၶႃႈၼႃႇ တပူႇၼႃႇ။ မီးၵႃႈလႂ်လႃႇ။ မီးၼႂ်းဝဵင်းဢႃႈ ၼႃႇ။ ဢေႃႈ။ ၶဝ်ႈသဵင်ႈဢႃႈဝႃႈၼႆ မိူဝ်းလၢတ်ႈပၼ်မုၼ်ၸၢင်းဢိတ်းၼႆၵေႃႈ ၵႃႈငႄႈမႃးလူႇတပူႇထႅင်ႈၼႃႇ။ ဢေႃႈ။ ဢေႃႈ ဢေႃႈ။ ယၢင်ႇသဵင်ႈမၢၵ်ႇၶိူဝ်သူမ်ႈသဵင်ႈဢႃႈဝႃႈ မႃးၽႃႈမီႇသဵင်ႈဢႃႈဝႃႈၼႆ လၢတ်ႈမိူဝ်းလႆႈၼႃႇ။ ၶႃႈၸႂ်ႈႁဵတ်းၵိၼ်ဢႃႈၼႃႇ။ လၢတ်ႈမိူဝ်းၵေႃႈလႆႈၼႃႇ တပူႇၼႃႇ။ ဢေႃႈ။ မီးပၼ်ႁႃ ၶႃႈတေမႃးလူႇပၼ်ၼႃႇ ၼႃႇ။ ဢေႃႈ။ ၶႃႈ။ သႃႇထု တပူႇၶႃႈ မိူဝ်း တုင်းၶႃႈ။ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ မိူဝ်းတပူႇၼႃႇ။ ဢေႃႈ။ ဢေႃႈၶႃႈ ၵူဝ်ၽူၼ်မႃးလႄႈ ၽူၼ်တေမႃးဝႆႉ။ ဢွၵ်ႇထႅင်ႈၵူၺ်း မီးထႅင်ႈၼႃႇ။ ဢူဝ်ႈ ၼၵ်းၼႃႇ။ ၼၵ်းဢႃႈ။ ၸႂ်ႈၼေႃႈ ဢွၵ်ႇမႃး ၼေႃႈ မႃး ၼႆႉ မႃးဢဝ်သိူဝ်ႈၶူဝ်းပႆလႄႈ ၶဝ်ႈၵႂႃႇ မႃးသိူဝ်ႈၶူဝ်း သိူဝ်ႈၶူဝ်းၼႃႇ ၵီႈပၼ်ၼႃႇ ၵီႈပၼ် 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 တေဢဝ်ပၼ်ၵေႃႈ ၼႆႉၸုမ်း ၼၼ်ႉသိူဝ်ႈၶူဝ်းၼႃႇ ဢဝ်ထႅင်ႈ ဢွၵ်ႇထႅင်ႈ။ ဢူဝ်ႈ ၾႃႉထႅင်ႈၵူၺ်းႁႃႉ။ ၸဝ်ႈပေႃႈၼေႃႈ။ ၼႆႉ လူပေႃႈ။ ၼႆႉ လူပေႃႈ။ ၼႆႉ။ ဢူဝ်ႇၶေႇ သႃႇထုၶႃႈ။ ဢေႃႈ သႃႇထု။ ဢေႃႈ ၼွင်ႉမႅၼ်ႈ ယႂ်ႇၼႃႇႁႃႉ ၼွင်ႉမႅၼ်ႈ။ ၵိၼ်ယၢင်ႇဢီးၵီႈၶဝ်လူၺ်ႈ။ ၼၼ်ႉလႄႈ ၼၼ်ႉၵေႃႈ ၼုင်ႈတူၺ်း သိူဝ်ႈၵူၼ်းၸၢႆးၼၼ်ႉလူး။ လႆႈမႅၼ်ႈဢီႈလီ ၼုင်ႈတူၺ်း ၼုင်ႈတူၺ်း ၼုင်ႈၼႂ်းၸၢင်ႈလူး ၼုင်ႈတူၺ်း။ ဝူၺ်ႇယႃႇ ၵႄႈ ၼႆႉ ပွၵ်ႈၵီႈလႆႈမီးယၢင်ႇၶွင် ၼႆႉ ပေႃးထူဝ်ႇလိူင်ၼႆ ၶၢမ်ႇလၢႆဝၼ်းၼႆ။ ၶၢမ်ႇၵိၼ်လၢႆဝၼ်း။ ၼႃႈတေထီႇ 4 ဝၼ်း 5 ဝၼ်းၼႃႇၶႃႈ။ ဢူဝ်ႈ ၶၢမ်ႇၼေႃႈ။ ဢႃႇလူးၼႆႉ ဢႃႇလူး ၽၵ်းမီႇ ၼႃႇ မီးၸေႈမူတ်းၼႆႉၼႃႇ ၽၵ်းမီႇ ဢႃႇလူး မၢၵ်ႇၶိူဝ်သူမ်ႈ မႅၼ်ႈႁႃႉ။ ဢႃးလူဝ်း မႅၼ်ႈလီၼေႃႈ တေႃႇႁၢင်ႈလီ ႁၢင်ႈလီႁႃႉ။ ၶၢၼ်ႉလူး။ မေႃၵႂၢမ်းတႆးဢႃႈ မေႃဢီးလဵဝ်တေႃႇ။ ဢေႃႈ မိူဝ်ႈၼႆႉ မႄႈဢွၵ်ႇၵိၼ်ၸၢင်ႈႁပ်ႉ ၸၢင်ႈၵိၼ်ၸၢင်ႈမိူဝ်ႈၼၼ်ႉၼေႃႈ။ ဢေႃႈ ၵေႃႈၸၢင်ႈပိူၼ်ႈ ၵေႃႈႁႅင်းဢႃႈ ၵေႃႈပၢတ်ႇၶဝ်ႈဢႃႈ ပၢတ်ႇၶဝ်ႈ။ ဢေႃႈ ယႃႈသၢႆႁူဝ်ဢႃႈ။ ဢေႃႈ။ ၼႆႉ ဢၼ်ၼႆႉ ႁဵတ်းဢွၵ်ႇၼႂ်းမိူင်းပၼ်ႇၼႆႉၼႃႇ။ ဢေႃႈ ၼႆႉ ဢွၵ်ႇႁဵတ်းဢွၵ်ႇမိူင်းႁၢၼ်း ၼႂ်းသၽႃႇဝမိူင်းႁဝ်းၼႃႇ။ ဢေႃႈ။ ပႃးၼမ်ႉမႁၼ်ၼႃႇ ၵမ်းတေလၢတ်ႈဝႆႉ ၼႂ်းၼမ်ႉမၼ်း ဢၼ်ၼႆႉ ဢၼ်လၢင်ႉဝၢၼ်ႇၼႃႇ။ ဢေႃႈ။ ၼႆႉ မီးႁၢင်ႈဝၢၼ်ႇၼႆႉၼႃႇ။ ဢေႃႈ။ ဢမ်ႇၸႂ်ႈဢၼ်ၵိၼ်ဝႆႉၼႃႇ။ ဢေႃႈ။ သတိၼႃႇ ယႃႇႁႂ်ႈၵိၼ်ၼႃႇ။ ဢေႃႈ။ ၼႆႉ မီးယႃႈယႃ မီးထူဝ်ႇၼဝ်ႈ တူင်ႇမၵ်ႉထူဝ်ႇၼဝ်ႈဢႃႈ။ မၵ်ႉဢႃႈ။ မၵ်ႉႁႃႉ။ မၵ်ႉဢႃႈ။ ဢူဝ်ႇၶေႇ မီးၼၼ်ႉၼႃႇ မီးႁၢင်ႈၵေႃႈ။ ဢေႃႈ။ ဢူဝ်ႇၶေႇ ၼၼ်ႉ ယႃႈယႃၼႆႉ ၼႆႉ ယႃတႃး။ ဢေႃႈ ဢၼ်ၼၼ်ႉ ၵူႈၸွင်ႈၼေႃႈ။ ဢူဝ်ႈ။ ၼႆႉ ယႃပရႃႇသီႇတမေႃးၼႃႇ။ ဢေႃႈ။ ၼႆႉၵေႃႈ ယႃတႆး ဢၼ်ၼႆႉႁမ်ႉ ၵပျႃႇထူတူဝ်။ ဢေႃႈ။ မီးႁၢင်ႈၵေႃႈ ၵူမ်ႈႁူႉၸႂ်လၢတ်ႈဝႆႉဢႃႈ။ ဢေႃႈ ဢေႃႈ။ ၼႃႇ မီးသွင်ဢၼ်ၼႆႉ ဢၼ်ၵူမ်ႈၼႆႉ ဢၼ်ၼႆႉ ဢၼ်ၼႆႉယႃ ၵမ်းၵိၼ်ၼႆႉ မၼ်းလႆႈ ပေႃးၸဝ်ႈမုၼ်ၵေႃႈ ပေႃးမၼ်းလၢတ်ႈဝႆႉ ဢၼ်ၼႆႉ ၶႃႈထၢမ်မႄႈ တၢင်းၸိင်ႇၼႃႇ။ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈတၢင်းၵိၼ်ၼႃႇ။ ဢမ်ႇၸႂ်ႈ မၼ်းၶႂ်ႈႁွမ်ႁွမ် ဢမ်ႇၸႂ်ႈတၢင်းၵိၼ်ၼႃႇ။ ဢေႃႈ။ ဢၼ်ၼႆႉ ဢၼ်သႃႇႁူဝ် ဢၼ်ၼႆႉ လၢင်ႉဝၢၼ်ႇ တွင်းဢၼ်သွင်မဵဝ်းၼႆႉၼႃႇ ႁူႉမဵဝ်းၵႃႈ။ ဢေႃႈ။ မႅၼ်ႈၼေႃႈ။ ဢူဝ်ႇၶေႇ ၼႆႉၼႃႇ ၺႃးၵူၼ်း ၵူၼ်းၸၢႆး ၼႆႉၼႃႇ လုင်းလႆႈၼေႃႈ။ ဢေႃႈ။ မိူဝ်းၼႃႇ သႃႇထု ဢေႃႈ မႂ်ႇသုင်ၼႃႇ။ ဢေႃႈ မႂ်ႇသုင်ၶႃႈ။ ဢေႃႈ သႃႇထု ၶႃႈ ဢေႃႈၶႃႈ ဢေႃႈၶႃႈ မိူဝ်းၼႃႇၶႃႈ။ ဢေႃႈ လႄႈ တေၶူးဢဝ်တွၼ်ႈၶမုၼ်းၼွႆႉ။ ဢေႃႈ ဝၢႆးသေၵႂႃႇလူႇတၢၼ်းမႃးၵေႃႈ မႃးလႄႇတူၺ်း ၽၢႆၶဝ်ဢၼ်ၼႆႉ ဝၢၼ်ႈႁူဝ်ၽၢႆလူင် ဢေႃႈ ၼႆႉ ၸုမ်းလႂ်။ သၽႃႇဝ တိုၵ်ႉၶႅမ်ႉၼႃႇ။ ၼႆႉတေမီး လႆလူင်းၼႂ်းဝဵင်းမၼ်းၼၼ်ႉလႄႈ။